မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ မီးၸဝ်ႈမႁႃႇသႃႇဝၵ ၼႂ်းၸဝ်ႈမႁႃႇသႃႇဝၵ 80 ၼၼ်ႉ မီးၸဝ်ႈဢၼုရုတ်ႉထႃႉၼႆႉ ပႃးၼိုင်ႈ ပဵၼ်ၼွင်ႉၶႅၼ်းတွင်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း။ မၼ်းၸဝ်ႈၼႆႉ ဢဵၼ်ႁႅင်းမုတိတႃႇယႂ်ႇၼႃႇ။ ပွၵ်ႈၼိုင်ႈၼႆႉ မိူဝ်ႈပူၼ်ႉမႃး 100,000 ၵမ်ႇၽႃႇၼႆႉၼႃႇ၊ 100,000 ၵမ်ႇၽႃႇၼၼ်ႉၼေႃႈ၊ ၵမ်ႇၽႃႇမၼ်းသႅၼ် ဢမ်ႇၵႃးသႅၼ်ၸၢတ်ႈ 100,000 ၵမ်ႇၽႃႇ။ ပဵၼ်ၵူၼ်းၽၢၼ်ဢဝ်ၼႆႉ ပဵၼ်ၵူၼ်းပၢတ်ႇယိူဝ်ႈ ၵိၼ်ၸၢင်ႈပၢတ်ႇယိူဝ်ႈ ပၼ်ၵူၼ်းသထေးလူင်ၵေႃႉၼိုင်ႈ ပၢတ်ႇယိူဝ်ႈ။ ဢၼ်လႆႈမႃးဝၼ်းလႂ်ဝၼ်းၼၼ်ႉ ၵုမ်ႇၵိၼ်ဝၼ်းလႂ်ဝၼ်းၼၼ်ႉ ၵေႃႈယႃႇဝၼ်းၵိၼ်ယႃႇတႃႇ။ ၶဝ်ၼႆႉၽၢၼ်ၼႃႇ ၶၢၼ်ၸႂ်ၼႃႇ။ ၵမ်းၼႆႉ ပေႃႈလဵင်ႉသမ်ႉ လွင်းသွမ်း လူႇလူႇတၢၼ်းတၢၼ်း ၵူႈဝၼ်းၼႆႉ တူၺ်းပေႃႈလဵင်ႉၼႆႉ မၼ်းၵေႃႈၶႂ်ႈလူႇၶႂ်ႈလွင်း မၼ်းၵေႃႈပဵၼ်သတ်ႉထႃႇ။ ၵူၺ်းမိူဝ်ႈမီးၶဝ်ႈၽၵ်းၼႆႉ သမ်ႉမီးၸဝ်ႈဢၼ်မႃးတုင်းသွမ်း၊ မိူဝ်ႈမီးၸဝ်ႈဢၼ်မႃးတုင်းသွမ်း သမ်ႉမီးၶဝ်ႈၽၵ်းၼႆႉ ၺႃးၵၼ်သေပွၵ်ႈ။ တႃႇဝၼ်းၼိုင်ႈၼႆႉ ၸင်ႇၶႂ်ႈႁၼ်ၸဝ်ႈပၸ်ႉၸေႇၵပုတ်ႉထႃႉ တိုၵ်ႉၼင်ႈတြႃးသေလႄႈ ယဝ်ႉတေဢွၵ်ႇမႃးတုင်းသွမ်းၼႆႉ ပေႃးႁၼ်မၼ်း မၼ်းတိုၵ်ႉပၢတ်ႇယိူဝ်ႈမႃး ၸူမ်းၼၼ်ႉၼႆႉ မိူဝ်ႈၼႆႉ လႆႈႁၼ်ၸဝ်ႈဢၼ်မႃးတုင်းသွမ်း ၵေႃႈထၢမ်တူဝ်ဢဵင် ၸဝ်ႈ ၸွင်ႇၸဝ်ႈပႃးလႆႈၶဝ်ႈသွမ်းၶႃႈ မိူဝ်ႈၼႆႉ။ မၼ်းၶႂ်ႈလူႇၶႂ်ႈလွင်းၼႃႇ ပႂ်ႉလႆႈၵႂႃႇယွၼ်းတူၺ်းၼႂ်းသီႇပိတ်ႉၵမ်းလဵဝ် ၵႂႃႇတူၺ်း မီးသင်လူးၼႆ။ ပၢင်ၸဝ်ႈမိူဝ်းတီႈႁိူၼ်းၶႃႈ ၼႆႉပႆႇလႆႈလူႇလႆႈလွင်းၼႃႇ ၼႂ်းၸႂ်ၼႆႉ ပေႃးၸူမ်းဝႆႉထၢၼ်ႇထၢၼ်ႇ ပဵၼ်မုတိတႃႇ။ ဢၼ်လႆႈလူႇလႆႈလွင်းၼၼ်ႉၵေႃႈ ႁၼ်လီဝႆႉဝႃႈ ဢေႃႈ ဢၼ်ၼႆႉပဵၼ်ၵၢၼ်လီ ၸူမ်းဝႆႉ သႃႇထုၵေႃႈပဵၼ်ဝႆႉ ဢၼုမေႃးတၼႃႇၵေႃႈပဵၼ်ဝႆႉ မၼ်းပႆႇလႆႈလူႇၼႃႇ။ ဢၼ်ၼႆႉႁွင်ႉဝႃႈ ပုပ်ႉပမုတိတႃႇၼႆႉ ၵမ်ႈၽွင်ႈလႄႈ ၵူၼ်းတင်းၼမ်ႁွင်ႉဝႃႈ ပုပ်ႉပစေတၼႃႇ။ ပုပ်ႉပစေတၼႃႇဝႃႈ သေၵေႃႉမီးစေတၼႃႇဢၼ်လဵဝ် ပေႃးဢမ်ႇပႃးမုတိတႃႇၼႆ မၼ်းပႆႇမီးၽွၼ်းလီ ပဵၼ်ပုပ်ႉပမုတိတႃႇ။ ပေႃးမိူဝ်းႁွတ်ႈတီႈႁိူၼ်းၼႃႇၼႆ ထၢမ်တူၺ်းၼၢႆးလူင်မၼ်း ၸွင်ႇသူပႃးႁုင်ၶဝ်ႈဝႆႉတႃႇၵဝ်ႁႃႉ၊ ႁုင်ဝႆႉ ဢဝ်မႃးလူးၼႆ ဢဝ်လူႇလွင်းပၼ်ၸဝ်ႈပၸ်ႉၸေႇၵပုတ်ႉထႃႉ။ ၸဝ်ႈပၸ်ႉၸေႇၵပုတ်ႉထႃႉၵေႃႈ တူၺ်းႁိူၼ်းၼႆႉ လဵၵ်ႉလဵၵ်ႉၵၼ်ၼႆႉ ပဵၼ်သုမ်ႉတွပ်ႇၵၼ်ၼႆႉ ပေႃးမီးႁၢင်ႈၼႆ ပေႃးမၼ်းလွင်းၶဝ်ႈသွမ်းၼႆၵေႃႈ ပေႃးလွင်းယဝ်ႉၶိုင်ၵေႃႈ ဢဝ်မိုဝ်းၼႆႉႁႄႉဝႆႉၵမ်းလဵဝ်၊ ယႃႇပေလွင်းမူတ်း ထႅင်ႈၶိုင်ၼႆႉ ဢဝ်ဝႆႉၵိၼ်တႃႇသူ ဝႃႈၸိူင်ႉၼႆ။ ၵူၺ်းတၵႃႇၵေႃႉလွင်းၼႆႉတႄႉ မိူဝ်ႈတိုၵ်ႉလွင်းၼၼ်ႉ ပဵၼ်မုတိတႃႇၼႃႇ၊ မုင်ႇၸမုတိတႃႇ မုတိတႃႇပၸ်ႉၸုပၼ်ႇ။ ၸဝ်ႈႁဝ်း ယႃႇပေယုယွင်ႈၶႃႈတႃႇမိူဝ်ႈၼႆႉ၊ ႁဝ်းယုယွင်ႈၶႃႈတႃႇ ၵူႈၸၢတ်ႈၵူႈပၢၼ်၊ ယႃႇပေႁႂ်ႈလႆႈၵွၼ်းလႆႈၽၢၼ်ထႅင်ႈၸိူင်ႉၼႆ။ ၶဝ်ႈၽၵ်းၼႆႉ မၼ်းၶိုၼ်းၵုမ်ႇထႃႇယဵၵ်ႈၵေႃႉဝႆႉ။ ပေႃးၸဝ်ႈႁဝ်းတေႁပ်ႉၶိုင်ႈဝႆႉၼႆ ၸဝ်ႈႁဝ်းၵေႃႈဢမ်ႇၵုမ်ႇ၊ ၸဝ်ႈႁဝ်းၵေႃႈဢမ်ႇဢိမ်ႇ၊ ၶႃႈၵေႃႈဢမ်ႇဢိမ်ႇ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈၼႆႉၼႆ ၸဝ်ႈႁဝ်းႁပ်ႉဢဝ်တင်းသဵင်ႈ တွင်းပၢၼ်ႇၸိူင်ႉၼႆၵေႃႈ သိုပ်ႇလူႇသိုပ်ႇလွင်းၵၼ်တင်းသဵင်ႈ။ ပေႃးလူႇလွင်းယဝ်ႉၼႆၵေႃႈ ၸူမ်းၼၼ်ႉၼႃႇ၊ မၼ်းတွင်းမႆႈၶဝ်ႈ။ ၵူၼ်းဢၼ်ပိူၼ်ႈႁၼ်ၵေႃႈ ပိူၼ်ႈၵေႃႈယွင်ႈဢၢမ်းၼႃႇ။ ၽီပႂ်ႉႁိူၼ်း ၽီပႂ်ႉတူၼ်ႈမႆႉ ပႃးၸဵမ်ၽီဢၼ်ပႂ်ႉၸွင်ႈၽိူၵ်ႇ သထေးမၼ်းၼႃႇ ပိူၼ်ႈၸူမ်းႁႂ်ႈလႆႈ ဢွၼ်ၵၼ်သႃႇထု။ ပိူၼ်ႈႁၼ်လီၼႆႉၼႃႇ ၸွႆႈလူး မီးသင်ၵေႃႈ ႁတ်းလူႇ ႁတ်းႁၢၼ်တႄႉတႄႉလူးၼႆ။ လူႇယဝ်ႉၵေႃႈၼႆသမ်ႉ ၼႅင်ႈၸႂ်သမ်ႉၸူမ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သထေးမၼ်းၼႃႇ လုင်းသုမၼႃႇၼႃႇ ဢဝ်ငိုၼ်းၶမ်းမၼ်းၶိုင်ႈၼိုင်ႈ ဢဝ်မႃးၽႄပၼ်သေလႄႈ ႁဵတ်းပၼ်ၵၢၼ်မၢၵ်ႈမီး။ ပေႃးပဵၼ်မိူဝ်ႈၸိူင်ႉၼၼ် ၽၢၼ်ႇမိူဝ်ႈလဵဝ်ၼႆႉၵေႃႈ တင်ႈပၼ်ၶွမ်ႇပၼီႇၼႆႉ တင်ႈပၼ်ၶွမ်ႇပၼီႇ ပဵၼ်ၵူၼ်းမီးၵႂႃႇၵမ်းလဵဝ်ၼႆႉ ပေႃႈလဵင်ႉမၼ်းၼၼ်ႉၵေႃႈ သမ်ႉၶိုၼ်းမီးထႅင်ႈလိူဝ်ၼၼ်ႉ။ ၵွပ်ႈပိူဝ်ႈသင် ပေႃႈလဵင်ႉၵေႃႈ တူၺ်းမၼ်းသေလႄႈ မီးမုတိတႃႇ မၵ်းမၼ်ႈၵၼ်ၼၼ်ႉ ၶဵင်ႇမၵ်းမၼ်ႈၵၼ် ပဵၼ်မုတိတႃႇ။ ၵွပ်ႈပိူဝ်ႈၵုသူဝ်ႇမုတိတႃႇၸိူင်ႉၼၼ်လႄႈၼႆႉ မီးၸႂ်မုတိတႃႇမႃး ၵူႈၸၢတ်ႈၵူႈပၢၼ်။ သႅၼ်ၵမ်ႇၽႃႇၼႆႉ ဢမ်ႇတူၵ်းငရၢႆးသေပွၵ်ႈ၊ ဢမ်ႇလႆႈၵွတ်ႇလႆႈၽၢၼ်သေပွၵ်ႈ ဝႃႈၼႆ။ မိူဝ်ႈႁဵတ်းၵူၼ်းၵႃႉသေ ႁႃငိုၼ်းၼႆႉၵေႃႈ ဢမ်ႇမီးဢၼ်ယႃႉဢၼ်ၵဝ်း၊ ဢမ်ႇမီးဢၼ်ယႃႉဢၼ်ၵဝ်း။ မၼ်းသမ်ႉယွၼ်းသူးၸိူင်ႉႁိုဝ်၊ ယွၼ်းသူးၸိူင်ႉႁိုဝ်ၼႆ ၼိုင်ႈၼႆႉ ယႃႇပေလႆႈၵွတ်ႇလႆႈၽၢၼ်သေပွၵ်ႈ ၸဵတ်းၸၢတ်ႈၸဵတ်းပၢၼ်။ သွင်ၼႆႉ ၶေႃႈၵႂၢမ်းဢၼ်ဝႃႈဢမ်ႇမီးၼၼ်ႉ မၼ်းၵေႃႈ ယႃႇပေလႆႈယိၼ်း ယႃႇပေလႆႈႁူႉ ယႃႇပေလႆႈႁၼ်။ ၵွပ်ႈပိူဝ်ႈၼၼ်လႄႈ ၼတ်ႉထိတိ ဝစနင်ႇ ဝိ ဢသုတပုပ်ႉပင်ႇ ၶေႃႈၵႂၢမ်းဢမ်ႇမီးၼႆႉ ဢမ်ႇယၢမ်ႈယိၼ်းမၼ်းၼႃႇ။ ၶႂ်ႈလႆႈသင်ၵေႃႈမီး။ ၵမ်ႈၽွင်ႈၶတ်းၸႂ်တဵမ်ထူၼ်ႈ ၵွပ်ႈပိူဝ်ႈမီးသႃႇထုဢၼ်ၼႆႉ မီးၼမ်ႉၸႂ်သႃႇထု ၵႂႃႇတူၺ်းပိူၼ်ႈၼႆႉ မေႃၸႂ်လဵၵ်ႉႁေ ပေႃးၸႂ်လဵၵ်ႉၼႆႉ မၼ်းၸႂ်ႈၼမ်ႉၸႂ်သႃႇထုၼႃႇ။ ပေႃးတူၺ်းပိူၼ်ႈဢဝ်ၼႆႉ ဢူဝ်း ၶဝ်ၶတ်းၸႂ်တႄႉၼႆႉ ၵွပ်ႈပိူဝ်ႈၼၼ်ၼႆႉ ၶဝ်လႆႈၵိၼ်လႆႈလူႇ ႁဵတ်းၸိူင်ႉၼႆ။ ပေႃးပဵၼ်ၸိူင်ႉၼၼ်ၼႆ ပဵၼ်ၼမ်ႉၸႂ်သႃႇထု ၼမ်ႉၸႂ်မုတိတႃႇ။ တၵႃႇႁဝ်းၶဝ် သၢမ်ႁေႃသၢမ်ႁိူၼ်း မႃးလူႇမႃးတၢၼ်းတီႈၼႆႈ ၵူႈမိူဝ်ႈၼႆႉ ႁဝ်းမေႃမုတိတႃႇၵၼ် မုတိတႃႇၵၼ်။ ပေႃးပီႈၼွင်ႉတႆးႁဝ်း ႁဵတ်းပွႆးၼႆႉ ပွႆးသၢင်ႇလွင်းၼႆႉၵေႃႈ ၵူၼ်းၶႅၼ်းၼမ်ဢႃႈ တူၺ်းၽႂ်ၵေႃႈ ႁဝ်းပဵၼ် ဢဝ်မၢၵ်ႇတႃသႃႇထု ဢေႇတူၺ်း ပဵၼ်မုတိတႃႇၼႆ ႁႃငိုၼ်းၼႆႉ မၼ်းယၢပ်ႇဢႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ တူၺ်းၶူဝ်းမႂ်ႇပိူၼ်ႈႁေ သီၶေႇတူၺ်းလူး မၼ်းၼၼ်ႉၵေႃႈ ၼုင်ႈပဵၼ်ၸိူင်ႉၼၼ် ၵေႃႉၼႆႉၵေႃႈ ပဵၼ်ၸိူင်ႉၼႆ တူၺ်းပိူၼ်ႈသေလႄႈ ၶတ်းတႃ ႁႄႉတႃ ပေႃးပဵၼ်ၸိူင်ႉၼၼ်ၸိုင် ႁဝ်းမီးငိုၼ်း ဢဝ်ငိုၼ်းႁႃငိုၼ်းၼႆႉ တိုၵ်ႉယၢပ်ႇ၊ မီးတၢင်းႁူႉ မီးပိၺ်ႇၺႃႇသုင် ဢဝ်ပိၺ်ႇၺႃႇလႄႈ ႁႃငိုၼ်းၼႆႉ တိုၵ်ႉယၢပ်ႇ။ ၵွပ်ႈပိူဝ်ႈသင်ၼႆ ၼမ်ႉၸႂ်ဢၼ်ၼႆႉ မီးၼႆႉ close mindset မီးယူႇၼႂ်း fixed mindset ၼႆႉ တူၺ်းၽႂ်ၵေႃႈ ဢွၵ်ႇၸႂ်ၵူဝ်ဝႆႉ၊ တူၺ်းၽႂ်ၵေႃႈ ၵူဝ်မႃးဝူၼ်ႉထၢတ်ႈ ဝူၼ်ႉတူဝ်ၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ႁႅင်းမုတိတႃႇၼႆႉ ႁႅင်းယႂ်ႇၼႃႇ။ ၸဝ်ႈဢၼုရုတ်ႉထႃႇႁဝ်းၼၼ်ႉ မိူဝ်ႈၽွင်းပၢၼ်ပဵၼ်ၵူၼ်းၽၢၼ်ၼၼ်ႉ ယွၼ်းသူးထႅင်ႈမၢႆသၢမ် တြႃးဢၼ်သူၸဝ်ႈ ဢၼ်ၸဝ်ႈႁဝ်းလႆႈဝႆႉၼႆႉၵေႃႈ ႁႂ်ႈလႆႈယွၼ်းလႆႈတြႃးဢၼ်ၼႆႉ ငၢႆႈငၢႆႈလူမ်လူမ်ၼႆဝႃႈ။ ၼႆႉၽိူဝ်ႇမႃးပဵၼ် ၶိူဝ်းၶုၼ် မႃးပဵၼ်ၶိူဝ်းၶုၼ် ပဵၼ်ၼွင်ႉၶႅၼ်းတွင်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၼႂ်းၶိူဝ်းသႃႇၵိယ ၶိူဝ်းသႃႇၵိ။ ဝၼ်းၼိုင်ႈၼႆႉ ပေႃးဝၢႆးသေၽြႃးပဵၼ်ၸဝ်ႈပဵၼ်ၽြႃးၼႆႉ ၶဝ်ၵေႃႈမႃးလူင်းၸၢင်းၼႆႉ ၼင်ႈတြႃးၼႆႉ ၼင်ႈပွၵ်ႈလဵဝ်ဝႆႉၼႆႉ သမႃႇထိၼႆႉ လႆႈထိုင်ၵႃႈႁိုဝ်ၼႆႉ ၼႃႇ ႁဵင်ၵမ်ႇၽႃႇၼႆႉ ၽႂ်မီးတီႈလႂ် ၵွပ်ႈသင်လႄႈမီးတီႈၼၼ်ႈ၊ ၽႂ်သမ်ႉမီးငိုၼ်းၵႃႈႁိုဝ် ၵွပ်ႈပိူဝ်ႈသင်လႄႈမီးငိုၼ်းၸိူင်ႉၼၼ်၊ ၽႂ်သမ်ႉမီးငိုၼ်း ၵွပ်ႈသင်လႄႈမီးငိုၼ်း၊ ၽႂ်သမ်ႉဢႃႇယုယၢဝ်း ၵွပ်ႈသင်လႄႈဢႃႇယုယၢဝ်း၊ ၽႂ်သမ်ႉဢႃႇယုပွတ်း ၵွပ်ႈသင်ဢႃႇယုပွတ်း၊ ႁၼ်ပဵၼ်မူတ်းမူတ်းႁၼ်ၼႆႉ လႆႈ ဢူႈမုၼ်ၽုင်းငဝ်း တၶူဝ်းဢိတ်ႉထိပၢတ်ႈၼႆႉ ပုတ်ႉထၽြႃးပဵၼ်ၸဝ်ႈဝႃႈ သုင်လိူဝ်ပိူၼ်ႈ လႄႈ ဢေႇတတၵ ၼင်ႈတြႃးပွၵ်ႈလဵဝ်ဝႆႉၼႆႉ ဢူဝ်ႈ ႁဝ်းၼႆႉ ၼင်ႈလၢႆပွၵ်ႈၼႆႉ မႃးသီႇၵေႃႈၼင်ႈ မူၵ်ႉၵေႃႈၵေႃႈၼင်ႈ တႄႉဢဵၼ်ၵေႃႈၵေႃႈၼင်ႈ ၼင်ႈယၢပ်ႇၼင်ႈယဵၼ် ဢမ်ႇပႆႇလႆႈၼႆႉ ႁဝ်းၶိုၼ်းမႃးဝူၼ်ႉတူၺ်း ဢူဝ်ႈ ႁဝ်းၼႆႉ ႁဝ်းၶၢတ်ႈတီႈမုတိတႃႇ ဢိူဝ်ႈ ၶၢတ်ႈတီႈမုတိတႃႇ။ ဢၼ်ပဵၼ်ပေႃႈ ယၢမ်ႈပဵၼ်ပေႃႈလဵင်ႉမၼ်းမႃးၼၼ်ႉ ဢၼ်ဢဝ်ငိုၼ်းၶမ်းၶိုင်ႈၼိုင်ႈပၼ်မၼ်းၼၼ်ႉ လုင်းသုမၼ မႃးပဵၼ်ၸဝ်ႈသၢင်ႇသုမၼ ၼၼ်ႉသမ်ႉဢႃႇယု 7 ၶူပ်ႇ 7 ၶူပ်ႇၼၼ်ႉ ဢမ်ႇလႆႈမႆႈၸႂ်သင်။ ၵမ်းၼႆႉ မႃးႁၼ်ၸဝ်ႈဢၼုရုတ်ႉထႃႇယဝ်ႉၼႆႉ ၶႂ်ႈဝူတ်ႈပဵၼ်ၼဵၼ်း ၶႂ်ႈဝူတ်ႈပဵၼ်ၽြႃး ၶႂ်ႈပဵၼ်ၸဝ်ႈသၢင်ႇ မႃးပဵၼ်ၸဝ်ႈသၢင်ႇၼႆႉ ဢမ်ႇလႆႈၼင်ႈတြႃးသေပွၵ်ႈၼႆႉ ဢမ်ႇလႆႈၸႃႇရိၵ်ႈသေတူဝ် ၼႆႉၸႃႇသေ ဢမ်ႇတွၼ်ႈ ဢမ်ႇတၢပ်ႈလူဝ်ႇၸႃႇ ဢမ်ႇတၢပ်ႈလူဝ်ႇၼင်ႈတြႃး။ ပေႃးထႃႁူဝ်ၼႆႉ ပေႃးသီႇပုၼ်ႈယဝ်ႉ ပုၼ်ႈၼိုင်ႈပဵၼ်သေႃးတႃႇပၼ်ႇ ယဝ်ႉၶိုင်ႈၵေႃႈပဵၼ်သၵတႃႇၵၢမ်ႇ ယဝ်ႉသၢမ်ပုၼ်ႈပဵၼ်ဢၼႃႇၵၢမ်ႇ ပေႃးထႃႁူဝ်ယဝ်ႉ ပွင်တၢင်းသုတ်းယဝ်ႉမူတ်းယဝ်ႉၼႆႉ ၵေႃႈပဵၼ်ရႁၼ်းတႃႇၵမ်းလဵဝ်။ ၵွပ်ႈပိူဝ်ႈသင်လႄႈ ၵူႈသမ်ႇသႅၼ်းပိူင်ၼႆႉ ၽဵင်ႇငၢႆႈၸိူင်ႉၼၼ်ၼႆႉ ၵွပ်ႈပိူဝ်ႈမုတိတႃႇ။